တၢင်းပဵၼ် တူၼ်ႈတူၼ်ႈႁၢၵ်ႈႁၢၵ်ႈ ၶီႁၢၵ်ႈသွင်ႁူၼ်ၼႆႉၼေႃႈ။ ၵူၼ်းႁဝ်းမႃးတူဝ်တႃႇသႃႇ ၵႆႉပဵၼ်ၼႃႇၶႃႈၼေႃႈ။ ၶႃႈတေမႃးဢဝ်ယႃႈသၽႃႇဝ တွၼ်ႈတႃႇၵူၼ်းတီႈၵူဝ်ငိုၼ်းမူတ်းၼႆႉၶႃႈၼေႃႈ။ ဢဝ်မႃးၸႂ်ႉတူၺ်းလွၵ်းလၢႆးဢၼ်ၼႆႉၶႃႈၼေႃႈ။ ပေႃးၶႂ်ႈတူၼ်ႈႁၢၵ်ႈ ဢဝ်မၢၵ်ႇဢူဝ်းသိတ်ႉ မၢၵ်ႇဢူဝ်းသိတ်ႉ ၸွင်ႇၵူႈၵေႃႉႁူႉၸၵ်းၶႃႈႁိုဝ်။ မိူဝ်ႈလဵဝ်တႄႉၵေႃႈ တေႃႇတေႃႇတၢၼ်ႇတၢၼ်ႇ တေဢမ်ႇပေႃးမီးယဝ်ႉၶႃႈၼေႃႈ။ မိူဝ်ႈၼၼ်ႉၼႆႉ တၢင်းဝဵင်းမိူင်းမိတ်ႈၶႃႈၼႆႉၼႃႇ ပဵၼ်ၸႂ်ၶႃႈၼႃႇ မၢၵ်ႇဢူဝ်းသိတ်ႉၼႆႉၶႃႈၼေႃႈ။ ပေႃးဝႃႈမၼ်းသုၵ်းမႃးၼႆ ဢဝ်ၸေႃႉႁဝ်းၵွၼ်ႇဢွၵ်ႇပႅတ်ႈ ႁူၺ်ႇမၼ်းၼႆ ၵိၼ်ဢၼ်ႁိမ်းမၼ်းၶႃႈၼေႃႈ။ ပေႃးႁဝ်းၶႂ်ႈတူၼ်ႈႁၢၵ်ႈ ဢဝ်မၢၵ်ႇဢူဝ်းသိတ်ႉသႂ်ႇလေႃး ၶိင်ႇႁႅင်ႈသေ ၶိုဝ်ႈၵိၼ်တႃႇ လုမ်းတူၼ်ႈႁၢၵ်ႈၵေႃႈ တေႁၢႆၵႂႃႇယူႇယဝ်ႉၼႆၶႃႈ။ ဢေႃႈ တူၼ်ႈႁၢၵ်ႈၼႆႉ မီးလၢႆမဵဝ်းၶႃႈ။ တီႈပႃးတွင်ႉၼေႃႈ ႁႅင်းဢေႇ လိုတ်ႈဢေႇ ၼႆၶႃႈၼေႃႈ။ ယဝ်ႉၵေႃႈ ၶႂ်ႈပဵၼ်လူမ်းသႃႇၼႃႇ ပဵၼ်ၶီႁၢၵ်ႈသွင်ႁူၼ်ၶႃႈၼေႃႈ။ ဢၼ်ၼၼ်ႉၼႆၶႃႈၼေႃႈ မၼ်းတေပဵၼ်မႃးတီႈဢၼ်ဢဝ်တူၼ်ႈတူၼ်ႈႁၢၵ်ႈႁၢၵ်ႈၶႃႈၼေႃႈ။ တေမီးလၢႆမဵဝ်းၶႃႈ။ ၸၢမ်းဢဝ်ၵႂႃႇၸႂ်ႉၵိၼ်ၸၢမ်းတူၺ်းၶႃႈၼေႃႈ။ ပေႃးဝႃႈ ဢူၺ်းၵေႃႉၶဝ်ပဵၼ်ၸိူင်ႉၼၼ်ၶႃႈၼေႃႈ။ ဢၼ်ၼၼ်ႉၵေႃႈ ပေႃးဝႃႈၶၢၼ်ႉႁဵတ်းၼႆ ဢမ်ႇႁူႉမဵဝ်းမၼ်းၼႆၸိုင် ပိုတ်ႇၸႂ်ၵိၼ်ပၼ်တၢင်းၸဝ်ႈ ဢၼ်ၼၼ်ႉၶႃႈၼေႃႈ။ ဢၼ်ၼၼ်ႉၸွႆႈလႆႈၼႆၶႃႈၼေႃႈ။ ၽၢႆႇလိုတ်ႈလူမ်းႁဝ်းၶႃႈၼေႃႈ လိုတ်ႈလူမ်းဢမ်ႇပေႃးလီ လိုတ်ႈဢမ်ႇပေႃးလီ လိုတ်ႈဢေႇႁႅင်းဢေႇ ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ပၢႆးယူႇလီယုပ်ႈယွမ်းၼႆၶႃႈၼေႃႈ။ ဢၼ်ၼၼ်ႉၸႂ်ႈလႆႈတႄႉတႄႉၶႃႈၼေႃႈ။